ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈ တႆးၵေႃႉၶႃႈ လၢတ်ႈၵႂႃႇယဝ်ႉ ပဵၼ်ပီႈၼွင်ႉၸၢဝ်းတဢၢင်းၼႆၶႃႈၼေႃႈ၊ ပဵၼ်ပီႈၼွင်ႉၸၢဝ်းၶိူဝ်းလွႆ ယူႇပၢင်ၵွၼ် ၵျွၵ်ႉမႄးၼႆၶႃႈၼေႃႈ။ ၶႃႈၵေႃႈသမ်ႉပဵၼ်ၵူၼ်းၵျွၵ်ႉမႄးၵူၺ်းၼင်ႇၵဝ်ႇ ဢမ်ႇၵႆၵၼ်၊ ၵေႃႈပဵၼ်တႆးၵေႃႉၵၼ်လႄႈ မႃးၺႃးၵၼ်ၼႆၵေႃႈ လႆႈထၢမ်ၵၢင်ၸႂ်ၵၼ်ၼႆၶႃႈၼေႃႈ ဝႃႈမိူဝ်ႈလဵဝ်ၼႆႉ တင်းသိုၵ်းတႆးႁဝ်းႁႄ တင်းသိုၵ်းပီႈၼွင်ႉတဢၢင်းႁႄ သမ်ႉယိုဝ်းၵၼ်ၼႆႉ ၶဝ်သမ်ႉတေမီးၽွၼ်းလီသင် ယဝ်ႉၵေႃႈ ယိူင်းဢၢၼ်းသမ်ႉမီးသင်ၼႆၶႃႈၼေႃႈ။ ၶႃႈၵေႃႈလႆႈထၢမ်ဝႃႈ တႆးၵေႃႉ ပီႈၼွင်ႉတဢၢင်းၶဝ်ၼႆႉၼႆၶႃႈ။ ယဝ်ႉၵေႃႈ ၶဝ်ၵေႃႈမွၵ်ႇဝႃႈ ဢမ်ႇမီးၽွၼ်းလီသင်ၼႆၶႃႈၼေႃႈ။ ဝႃႈယိုဝ်းၵၼ် ပိုတ်းၵၼ် ၽၼ်းၵၼ်ၸိူဝ်းၼႆႉၼႆၶႃႈၼေႃႈ။ ၶႃႈၵေႃႈလႆႈဝႃႈ ၵေႃႈၸႂ်ႈထုၵ်ႇမႅၼ်ႈၼႆၶႃႈၼေႃႈ ဝႃႈၵူၼ်းသိုၵ်းၼႂ်းမိူင်းတႆးႁဝ်းၼႆႉ ပေႃးဝႃႈသင်ၸိူဝ်ႉဝႃႈ တိုၵ်းယိုဝ်း တိုၵ်းၸၢဝ်းၶိူဝ်းဢွၼ်ႇႁဝ်းၶႃႈ တိုၵ်ႉဢမ်ႇထုၵ်ႇမႅၼ်ႈၵၼ်ၸိူဝ်းၼႆႉ တိုၵ်ႉမႃးၶႅၼ်ၼႃႈတီႈၵၼ်ၸိူဝ်းၼႆႉ ၵဝ်ၵေႃႈမိူဝ်ႈၼႆႉ မၼ်းၵေႃႈဢမ်ႇမီးတႃႇတေၵတ်းယဵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈပၼ်တႃႇလွတ်ႈလႅဝ်းမႃး သိုၵ်းလူင်ပွင်ၸိုင်ႈမၢၼ်ႈ ပိူၼ်ႈပၼ်မႃး ၵူၼ်းမိူင်းတႆး ၵူၼ်းၸၢဝ်းၶိူဝ်း ပီႈၼွင်ႉတႆး ၸၢဝ်းၶိူဝ်းလွႆ ယူႇလႄႈ ႁႂ်ႈပဵၼ်လွတ်ႈလႅဝ်းလႄႈ ဢဝ်မိူင်းႁင်းသူလႄႈၼႆၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၸိူဝ်းၼႆႉ ဢမ်ႇပႆႇထုၵ်ႇမေႃၵၼ် ဢမ်ႇပႆႇၶဝ်ႈၵၼ်လႆႈၼႆ မၼ်းၵေႃႈ တေဢမ်ႇပႆႇမီးလွင်ႈၵတ်းယဵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတိုၵ်ႉယိုဝ်းတိုၵ်ႉၽၼ်းၵၼ်ယူႇၸိူင်ႉၼႆၼႆ ပီႈၼွင်ႉၵူၼ်းမိူင်းၵေႃႈ တေတုၵ်ႉၶၼႆၶႃႈၼေႃႈ။ ဢၼ်ၼႆႉ ၵၢင်ၸႂ်ပီႈၼႆႉၶႃႈၼေႃႈ ပီႈၼွင်ႉတဢၢင်းၶဝ်ၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ လူဝ်ႇသေႇဢေႃႈ။ လူဝ်ႇသေႇဢေႃႈ။ ၶႃႈၼႆႉပဵၼ်ၵူၼ်းတဢၢင်းၶႃႈ ၸၢဝ်းၶိူဝ်းတဢၢင်း ပဵၼ်ၵူၼ်းလွႆၶႃႈ တႄႉၵေႃႈယူႇဝၢၼ်ႈပၢင်ၵွၼ် ၸႄႈဝဵင်းၵျွၵ်ႉမႄး။ မိူဝ်ႈၼႆႉ ၶႃႈလႆႈမႃးလႄႇတႄႉၵေႃႈ ဢၼ်ပဵၼ်ၵူၼ်းတႆး ယူႇမိူင်းတၢင်ႉ ၶႃႈသမ်ႉပဵၼ်ၸၢဝ်းတဢၢင်း ၸၢဝ်းၶိူဝ်းလွႆ လႆႈမႃးထူပ်းႁၼ်ၵၼ် တႄႉလႆႈလၢတ်ႈတေႃႇၵၼ် ဝႃႈၵၢင်ၸႂ်တင်းသွင်ၽၢႆႇၼႆႉ မၼ်းပဵၼ်ၸိူင်ႉႁိုဝ်။ ၶႃႈ။ ဢၼ်ပဵၼ်သိုၵ်းပဵၼ်သိူဝ်ၼႆႉ ဝႃႈၵူၼ်းလွႆ မႂ်းပဵၼ်ၵူၼ်းလွႆ ၵဝ်ပဵၼ်ၵူၼ်းတႆး သမ်ႉမႃးၽိတ်းမႃးထဵင်ၵၼ်။ သူၸဝ်ႈဢမ်ႇႁၼ်တူၺ်းႁႃႉ ၼႂ်းၵၢင်ၸႂ်ႁဝ်း ၵူၼ်းဝၢၼ်ႈၵူၼ်းမိူင်း ႁဝ်းဝူၼ်ႉၸိူင်ႉႁိုဝ် ႁဝ်းလႆႈယၢပ်ႇၸႂ်ပဵၼ်ၵႃႈႁိုဝ်။ သိုၵ်းလွႆတင်းသိုၵ်းတႆးယိုဝ်းၵၼ် ဢမ်ႇမႅၼ်ႈၵၼ်။ ၵူၼ်းတႆးတေမႃးဝၢၼ်ႈလွႆ တေမႃးလႄႇႁဝ်းၸိူဝ်းၼႆႉ ႁဝ်းပဵၼ်တႆးၵေႃႉၵၼ် ႁတ်းၵႂႃႇယူႇႁႃႉ။ ႁဝ်းပဵၼ်ၵူၼ်းလွႆ ႁဝ်းမီးတႆးၵေႃႉပဵၼ်ၵူၼ်းတႆး ႁဝ်းတေၵႂႃႇလႄႇဝၢၼ်ႈၶဝ် တေၵႂႃႇလႄႇႁိူၼ်းၶဝ် ႁဝ်းႁတ်းၵႂႃႇယူႇၶႃႈႁႃႉ။ သူပဵၼ်သိုၵ်းပဵၼ်သိူဝ် သူမီးၸဝ်ႈ သူပဵၼ်ၸဝ်ႈပဵၼ်ၶုၼ် သူမီးဢႃႇၼႃႇ သူမီးၵွင်ႈမီးၵၢင် သူႁဵတ်းဢီႈသင်ၵေႃႈလႆႈသဵင်ႈမူတ်းၵႃႈ။ တႄႉဢၼ်ႁဝ်းၸိူဝ်းၼႆႉ ႁဝ်းပဵၼ်ၵူၼ်းဝၢၼ်ႈၵူၼ်းမိူင်း ႁဝ်းဢမ်ႇမီးၵွင်ႈမီးၵၢင် ႁဝ်းတေဢဝ်ဢီႈသင်ၵႂႃႇသူႈၽူႈၸဝ်ႈ။ ပေႃးသူၸဝ်ႈမီးဢမ်ႇၼၢတ်ႈၸိူဝ်းၼၼ်ႉ သူမီးဢႃႇၼႃႇၸိူဝ်းၼၼ်ႉ သူႁဵတ်းဢီႈသင်ၵေႃႈလႆႈ သူၸီႉၵမ်းလဵဝ်လႆႈၵမ်းလဵဝ်။ တႄႉဢၼ်တေယၢပ်ႇၸႂ်ၼႆႉ ပဵၼ်ႁဝ်းၵူၼ်းဝၢၼ်ႈၵူၼ်းမိူင်းၶႃႈ။ ပီႈၸဝ်ႈပီႈၶႃႈ လၢတ်ႈၵႂၢမ်း လၢတ်ႈပႃးၵႂၢမ်းၽႃႇသႃႇတဢၢင်း ပီႈၼွင်ႉလွႆႁဝ်းဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉတဢၢင်းၶႃႈ လႆႈ ပီႈၼွင်ႉတဢၢင်းၵေႃႈ ထွမ်ႇၵူႈၵေႃႉၶႃႈ။ လူဝ်ႇသေႇ လူဝ်ႇသေႇ ဢေႃႈ မႃးမူႇ ၵွၼ်ႇတဢၢင်းၵူႈ ဢေႇမူဝ်ႇ သိုၵ်းတဢၢင်း ဢေႇမူဝ်ႇ ပီႈသိုၵ်းတဢၢင်း သိုၵ်းသႅမ်ႇ ဢေႇၵေႃႈ လႆႈမိူင်း ဢူႈမိူင်းလဵဝ်ၵၼ်။ လၢတ်ႈပွင်ႇပွင်ႇၼႃႇ ၵႂၢမ်းလွႆမၼ်းပေႃးၶႂ်ႈဢွၵ်ႇၼၼ်ႉၼႃႇ။ ၵႂၢမ်းလွႆၵေႃႈလႆႈ တႃႇႁႂ်ႈပီႈၼွင်ႉလႆႈ သဵၼ်ႈပၢႆတႃႇ ဢေႇမူဝ်ႇတဢၢင်း ဢေႇမူဝ်ႇသႅမ်ႇ ဢေႇမူဝ်ႇလူၺ်ႈၶၼႄ ပႄႉမႃးမူဝ်ႇလူၺ်ႈ ယဵမ်ႈမႃးမူဝ်ႇလူၺ်ႈ သမ်ႉဢေႇယူႇၵႃႈၽွမ်ႉၵႄႈ ဢေႇလူဝ်ႇၵႃႈၽွမ်ႉၵႄႈ ဢေႇ မႂ်းယွတ်ႈတၵေႃႈ မူဝ်ႇသႅမ်ႇ ဢေႃႈ မူဝ်ႇတဢၢင်း သဵၼ်ႈပၢႆယူႇၵႃႈၽွမ်ႉၵၼ် သဵၼ်ႈပၢႆတႃႇ ပႄႉမူဝ်ႇသိုၵ်း ပႄႉမႃးသၼၢတ်ႈ ယဝ်ႉမႃးသေ ယဵမ်ႈမူဝ်ႇလူၺ်ႈ ဢၼ်ပဵၼ်ၵူၼ်းလွႆၵေႃႈ မေႃလၢတ်ႈၵႂၢမ်းတႆးၵေႃႈ ၵၼ်ၼမ်ၵၼ်ၼေႃႈ။ ၶႃႈလၢတ်ႈၵႂၢမ်းလွႆ ဢမ်ႇပေႃးပွင်ႇၵႃႈ မၼ်းၸႂ်ဢမ်ႇပေႃးပွင်ႇ တႄႇဝႃႈ လၢတ်ႈဢမ်ႇပေႃးဢွၵ်ႇၶႃႈၼေႃႈ မၼ်းတိုၼ်ႇတၼ်ၸႂ်ၼႃႇ။ ဢၼ်ပဵၼ်ၵူၼ်းလွႆတင်းၵူၼ်းတႆးၼႆႉ ႁဝ်းယူႇမိူင်းလဵဝ်ၵၼ်ၼႆႉ ဢေႃႈၶႃႈ ႁဝ်းၸင်ႇပဵၼ်ၸၢဝ်းၶိူဝ်း ထိုင်ဝႃႈမၼ်းပဵၼ်ၸၢဝ်းၶိူဝ်းလဵဝ်ၵၼ် တႄႇႁဝ်းၵေႃႈယူႇၼႂ်းမိူင်းလဵဝ်ၵၼ် ၼႂ်းႁူမ်ႈတုမ်လဵဝ်ၵၼ် တႄႇဝႃႈႁဵတ်းသင်လႄႈ ႁဝ်းဢမ်ႇၽွမ်ႉႁူမ်ႈၵၼ်ၼႆ ၶႂ်ႈထၢမ်တူၺ်းၵၢင်ၸႂ်ၶႃႈၼႆၶႃႈ။ မႂ်ႇသုင်ၶႃႈ။